သုၼ်ႇဢၼ်ၼႆႉ ႁဝ်းယႃႇပေပၼ်မၼ်းလုတ်ႇတိုဝ်ႉမၼ်း ယႃႇပေပၼ်မၼ်းႁၢမ်း။ ပေႃးႁဝ်းလုတ်ႇၵႂႃႇၼႆတႄႉၵေႃႈ မၼ်းတၢင်ႇပုၵ်ႉ တၢင်ႇၸၢတ်ႈ ၸၢတ်ႈၼႃႈ ဢၼ်ဝႃႈၼၼ်ႉတႄႉ မၼ်းၺႃးထႅင်ႈဢႃႈ သုၼ်ႇလီၸိူင်ႉၼႆ။ ၽြႃးပဵၼ်ၸဝ်ႈႁေႃးတီႈၼႂ်း ၵိတ်ႉသၵေႃးပမတုတ်ႉၼၼ်ႉ ၼေႃႈ တဝ်ႇတႃမွတ်ႇတူဝ်ၼိုင်ႈ ယူႇၼႂ်းၼမ်ႉသမုတ်ႉတရႃႇႁေလႄႈ ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ ပၢၵ်ႇပီမိူင်းႁေ ဢွၵ်ႇမႃးထူၺ်ႈၸႂ်မၼ်းၼိုင်ႈပွၵ်ႈ ဢဝ်ၵေႃႉႁူဝ်မႃးၽူးဢွၵ်ႇၼိူဝ်ၼမ်ႉႁေ ထူၺ်ႈၸႂ်မၼ်းၼိုင်ႈပွၵ်ႈ။ ယဝ်ႉလုၵ်ႉတီႈၼမ်ႉၵၢင်ႇၵႃႇၼႆႉ ပိူၼ်ႈသမ်ႉဢဝ်ၵၢၼ်းလေႃႉဢၼ်ၼိုင်ႈ ပႅတ်ႈတူၵ်းၵႂႃႇၼႂ်းၵၢၼ်းလေႃႉဢၼ်လႆမႃးၸွမ်းၼမ်ႉႁေ ၵၢၼ်းလေႃႉၼၼ်ႉသမ်ႉမီးႁူးလဵဝ်ၵူၺ်းဝႃႈ။ တီႈတႄႉ ၵၢၼ်းလေႃႉတဵမ်တဵမ်ထူၼ်ႈထူၼ်ႈၼႆႉ မၼ်းလူဝ်ႇမီးသီႇႁူးလႃႇၼေႃႈ။ ပိူၼ်ႈဢဝ်မႆႉၵၢၼ်းလေႃႉၼၼ်ႉသႂ်ႇႁေလႄႈ သုပ်း ဢဝ်ၸိူၵ်ႈမတ်ႉႁေလႄႈ သုပ်းၵေႃႉႁူဝ်ဝူဝ်းၼၼ်ႉ တႃႇတေလၢၵ်ႈလေႃႉၼၼ်ႉ လူဝ်ႇမီးသီႇႁူး ၵေႃႈၼႆႉမီးႁူးလဵဝ်ဢႃႈ။ ၼႆႉၵေႃႈ လွင်ႈၼမ်ႉႁေၽႅဝ်ၵႂႃႇထိုင်ၼႂ်းသမုတ်ႉတရႃႇၼၼ်ႉၼႆႉ ၽြႃးပဵၼ်ၸဝ်ႈထၢမ်ၸဝ်ႈရႁၢၼ်းၶဝ် ရႁၢၼ်းၶဝ်ဢိူၺ်း တင်းတဝ်ႇတႃမွတ်ႇပၢၵ်ႇပီမိူင်း ၽုတ်းႁူဝ်ဢွၵ်ႇၼမ်ႉမႃးၼိုင်ႈပွၵ်ႈႁေ တင်းၵၢၼ်းလေႃႉၼႆႉ ႁႂ်ႈမၼ်းမႃးသုပ်းၺႃးၵၼ် ၸွင်ႇတေငၢႆႈၼႆ ၽြႃးပဵၼ်ၸဝ်ႈထၢမ်ရႁၢၼ်းၶဝ်။ ပေႃးမႃးသွၼ်ႇတူၺ်းၼႆ ပၢၵ်ႇပီမိူင်းတဝ်ႇၼႆႉ ၸင်ႇတေဢွၵ်ႇမႃးၼိုင်ႈပွၵ်ႈ ၼမ်ႉသမုတ်ႉတရႃႇၵေႃႈသမ်ႉၵႂၢင်ႈၼႃႇ ၵၢၼ်းလေႃႉၼႆႉၵေႃႈသမ်ႉၽူးလူင်ႁေၵေႃႈ ဝိၼ်ႇၽၢႆႇလႂ်ၵေႃႈဝိၼ်ႇ လူမ်းတၢင်းလႂ်ထွင်ႉၵေႃႈၵႂႃႇတၢင်းပုၼ်ႉ သမုတ်ႉတရႃႇၵေႃႈသမ်ႉၵႂၢင်ႈၼႆ ႁႂ်ႈတဝ်ႇတႃမွတ်ႇႁေမႃး ၵေႃႉႁူဝ်မႃးသွတ်ႇၺႃး ႁူးၵၢၼ်းလေႃႉၼႆၼၼ်ႉၼႆႉ မၼ်းငၢႆႈငၢႆႈၼႆ ရႁၢၼ်းၶဝ်တွပ်ႇၵႂႃႇၸိူင်ႉၼႆဢႃႈ။ ၽြႃးပဵၼ်ၸဝ်ႈဝႃႈ ရႁၢၼ်းၶဝ်ဢိူၺ်း တဝ်ႇတႃမွတ်ႇႁေ သွတ်ႇၺႃးႁူးၵၢၼ်းလေႃႉၼၼ်ႉၼႆႉ ယင်းတေၸၢင်ႈပဵၼ်လႆႈယူႇဢႃႈ။ သင်ဝႃႈ တဝ်ႇၵေႃႈဢမ်ႇတၢႆ ၵၢၼ်းလေႃႉၵေႃႈဢမ်ႇၽင်ႉဢမ်ႇလႅဝ် ပေႃးၼႆၸိုင် ဢမ်ႇပွၵ်ႈၼိုင်ႈၵေႃႈပွၵ်ႈၼိုင်ႈ ၵေႃႉႁူဝ်တဝ်ႇၼႆႉ ယင်းတေၸၢင်ႈၵႂႃႇသွတ်ႇၺႃးႁူးၵၢၼ်းလေႃႉ ဝႃႈ သလွမ်တွႆႇ တေၵႂႃႇသွတ်ႇၺႃးႁူးၵၢၼ်းလေႃႉ။ တႃႇတေလႆႈမႃးပဵၼ်ၵူၼ်းၼႆႉတႄႉ မၼ်းငၢႆႈယၢပ်ႇသေဢၼ်ၼၼ်ႉဝႃႈ ယေႃးၵီႇႁဝ်းၶဝ်ဝႃႈ ၼေႃႈ။ ပေႃးဝႃႈႁဝ်းတၢႆႁေ ၸၢတ်ႈၼႆႉၵေႃႈ မုင်ႈမွင်းၸၢတ်ႈတေမႃး ၸင်ႇၵွႆႈႁဵတ်းဢဝ်ၵႂႃႇၼႆတႄႉ ယႃႇပေမွင်း ဢေႇပတေလႃႈ ယႃႇပေမွင်းလႃႈ။ ႁႂ်ႈမၼ်းလႆႈသုၼ်ႇလီ မိူၼ်ၼင်ႇၸၢတ်ႈၼႆႉ မၼ်းဢမ်ႇမီးယဝ်ႉ။ ၵွပ်ႈၼႆလႄႈ ႁဝ်းလူဝ်ႇႁူႉ ၵႃႈၶၼ်ၽဝႃႉ ဢၼ်ႁဝ်းလႆႈဝႆႉၼႆႉ လူဝ်ႇၶတ်းၸႂ်ၼေႃႈ။